တၢင်းလင်ၼႆႉၵေႃႈ မၼ်းပဵၼ်တပႄးၵၼ်ၼႆ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီ။ လီသင်။ လီမၼ်းလီသိူဝ်းလီၸဝ်ႈ လိၼ်မိူင်းလူင်ၼႃႇ။ ႁိူၺ်း ၼႆႉၵေႃႈ ပဵၼ်ဝၼ်းၶတ်းလိူၵ်ႈသိုၵ်းၼႆၶႃႈၼေႃႈ။ ၶႃႈႁဝ်းၸၢႆးယွတ်ႈ ယွတ်ႈၼုမ်ႇ ပီႈၸဝ်ႈပီႈၼွင်ႉတႆး ၽၢၵ်ႇၼိူဝ် ၽၢၵ်ႇတႂ်ႈ ၽၢၵ်ႇဢွၵ်ႇၼႆၶႃႈၼေႃႈ တီႈမႃး မႆႈ မႆႈ ဢေႃႈ ဢီႈၼႄႇ ၵေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းၶတ်းလိူၵ်ႈသိုၵ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၶတ်းလိူၵ်ႈသိုၵ်း ၵေႃႈယွၼ်းႁႂ်ႈၼွင်ႉၼွင်ႉၶဝ် ၸူၵ်ႈလီၼႆၶႃႈၼေႃႈ။ ၵေႃႈ ၸိုဝ်ႈၵေႃႈ ၽၢၵ်ႇဝႆႉၵႃႈၼႆႉၶႃႈ။ ဢေႃႈ သိုၵ်းဢွၵ်ႇ ႁွင်ႉလူဝ်ႇသိုၵ်းဢွၵ်ႇမႃး ၸပ်းဝႆႉလိူင် ဝႆႉလမ် ဝႆႉလႅင် လိူင်ၶဵဝ်လႅင် ၵႂႃႇလႄႈ။ လုၵ်ႈဢွၼ်ႇသိုၵ်း ဢဝ်မႃးလႄႈ တႃႇထႅဝ်။ ဢၼ်ၼႆႉ ၸိုဝ်ႈသင်။ ၸိုဝ်ႈ လင်လင် လင်လင် လၢတ်ႈလင်လင်။ ၸိုဝ်ႈၸၢႆးလိူၼ်ၶႃႈ။ ၸၢႆးလိူၼ်။ ဢေႃႈ မိူင်းလႂ်ၼႆႉ။ မိူင်းပၼ်ႇဢေႃႈ။ မိူင်းပၼ်ႇ။ ဢေႃႈၶႃႈ။ ၸွင်ႇမဝ်ၼႆႉ။ ၵေႃႈယင်းပေႃးဢမ်ႇၶဝ်ႈၸႂ်ပၼ်ႁႃဢႃႈ ၵႂႃႇတၢင်းၼၼ်ႉ တိတ်းၶွၵ်ႈၼႆႉ ဢဝ်ၼူမ်ထုင်မႃးၼႆႉ တိတ်းႁႅင်းမိုၼ်ၼႆႉ ၵေႃႈလႄႈႁဵတ်းလၢင်းလၢင်းၼႆႉ။ ၸိုဝ်ႈသင်ၼႆႉ။ ၸိုဝ်ႈၼၢႆးၶႃႈ။ ၸိုဝ်ႈၼၢႆး ယူႇမိူင်းလႂ်။ မိူင်းၵလႃးၶႃႈ။ မိူင်းၵလႃး။ ဢသၢၵ်ႈႁိုဝ်ၼႆႉ။ 20 ၶႃႈ။ ဢေႃႈ 20။ မိူဝ်ႈၼႆႉ ဢၼ်တေၸပ်းလႆႈ ဝႂ်လႅင်ဢႃႈ ဝႂ်လမ်ဢႃႈ။ ဝႂ်ၶဵဝ်ၶႃႈ။ ဝႂ်ၶဵဝ်။ ၸႃႉ ၵႂႃႇလဵၼ်ႈတၢင်းပုၼ်ႉၼႃႈ။ ၸိုဝ်ႈသင်။ ႁႃး ၸိုဝ်ႈသင်ဢႃႈ။ ၸိုဝ်ႈသင်ဢႃႈ။ ၸႅၵ်ႉဢႃႈ။ ဢေႃႈ ဢသၢၵ်ႈႁိုဝ်ၼႆႉ။ ႁႃး။ ဢသၢၵ်ႈႁိုဝ်။ ႁႃး။ မုင်းၶႂ်ႈလဵၼ်ႈႁႃႉ မုင်းၵေႃႈလဵၼ်ႈ မုင်းသႂ်ႇတဵမ်တီႈလႄႈ။ ဢသၢၵ်ႈႁိုဝ်။ ဢသၢၵ်ႈ။ This flow and my finger, this towards my friend eyes. 20။ ဢဝ် ၵူၺ်း ၵူႁူႉလွင်ႈလႄႈ သတ်း။ ပႃး တၼ်းၼႃႈ ပီႈၼွင်ႉတႆးၼႆႉ ဢႅပ်ႇၶႂ်ႈပဵၼ်သိုၵ်းၵၼ်ၵူႈၵေႃႉၼေႃႈ။ ၶွၼ်ႁူဝ်ၵၼ်သင် ပဵၼ်သင် ပဵၼ်သိုၵ်းၼႆႉ မၼ်းလီၵႃႈလႂ် ႁႃး ပဵၼ်သင်ဢႃႈ။ ပဵၼ်သင် ႁူႉဝႃႈပဵၼ်ၶူဝ်း။ ၶူဝ်းၼွၼ်း။ ႁဝ်းၼႆႉ ပေႃးဢမ်ႇလႆႈပဵၼ်သိုၵ်းၼႆ ၶႂ်ႈပဵၼ်သင်ၼႆ။ ၶႂ်ႈပဵၼ်မေႃၶႃႈ။ ၶႂ်ႈပဵၼ်မေႃ။ လၢတ်ႈတေႃႇၵဝ်ၼႆႉ လၢတ်ႈတေႃႇႁႂ်ႈလင်လင်ၼႆႉၼႄႇ။ ၶႂ်ႈပဵၼ်မေႃ။ ၶႂ်ႈပဵၼ်မေႃ။ ပဵၼ်သင်လႃႇ။ ၶႂ်ႈရၵ်ႉသႃၵူၼ်းၶႆႈဢႃႈ။ ၶႂ်ႈရၵ်ႉသႃၵူၼ်းၶႆႈ။ လႄႈၼႆႉ မၼ်းလူဝ်ႇရၵ်ႉသႃတူဝ်ၵဝ်ႇၵၼ်ၼႃႇ။ ဢၢပ်ႇဢိတ်းဢႃႈ။ ဢႃႈ မိၼ်း။ ၵိၼ်ၶဝ်ႈဢႃႈ။ ၵိၼ်ယဝ်ႉ။ ၵိၼ်ယဝ်ႉ။ ဝႆႉသၢမ်ဝၼ်းဢႃႈ။ သိုဝ်ႉဢွင်ႇႁၢႆၵႃႈႁိုဝ်ဢႃႈ၊ သိုဝ်ႉဢွင်ႇမႃး မႃး။ ဢေႃႈၶႃႈ။ ပီႈသင်ဢႃႈ။ ၶႃႈၶႂ်ႈၶီႈ။ ၶႂ်ႈၶီႈၵေႃႈၶီႈလႄႈ။ သိုဝ်ႉဢွင်ႇ။ ဢေႃႈၶႃႈ။ လၢတ်ႈၵေႃႉသိုၵ်းၼႆႉႁဝ်းလူး။ ဢေႃႈၶႃႈ။ လၢတ်ႈလႄႈ လၢတ်ႈလႄႈ။ သိုၵ်းၼႆႉ လူဝ်ႇမီးၵႂၢမ်းဢွၼ်ႁၢၼ်။ ၵိၼ်ၼမ်ႉတၢင်းၼႆႉ။ ဢွၼ်ႁၢၼ် ၽူႈၶုၼ် ႁၵ်ႉၽႅၼ်ႇလိၼ်။ ၸဝ်ႈယွတ်ႈၼုမ်ႇၶႃႈ ၸဝ်ႈယွတ်ႈၼုမ်ႇၶႃႈ။ ဢီႈသင်ဢႃႈ။ တိုၵ်ႉႁၢႆႉမႃး။ မိူဝ်ႈၼၼ်ႉ ႁဝ်းဢမ်ႇလႆႈပဵၼ်သိုၵ်းၵၼ်ၼႆ။